ပီႈၼၢင်းႁဝ်း တိုၵ်ႉႁႃၽႂ်ယူႇလႃႇ။ ပီႈၼၢင်းႁဝ်း တိုၵ်ႉပႂ်ႉၸဝ်ႈမုၼိၵေႃႉၼၼ်ႉယူႇႁႃႉ။ မၼ်းဢမ်ႇဢွၵ်ႇမႃး 2-3 ဝၼ်းယဝ်ႉ။ မၼ်းတေၶႃႈတူဝ်ၶႃႈၸႂ်မၼ်းႁဵတ်းသင်၊ ပၢႆးယူႇလီၸၢင်ႈလူႉဢိူဝ်ႈၸိူင်ႉၼႆ။ တၢၼ်ႇလီမီး ၵူၼ်းမႃးၸွႆႈမၼ်းဢိတ်းၼိုင်ႈဢိူဝ်ႈၼႆႉ။ ၽႂ်တေႁတ်းလတ်းထိူၼ်ႇလတ်းပႃႇလူင်းမႃး တႃႇတေမႃးထိုင်တီႈဝၢၼ်ႈႁဝ်းၼႆႉ။ ဢေႃႈ ၽြႃးၸဝ်ႈ၊ မၼ်းၸဝ်ႈၵျၢင်ႉၵမ်တုၵ်ႉၵရၸရိယႃႇ၊ မၼ်းႁဵတ်းတွၼ်ႈတႃႇၵူၼ်းတင်းၼမ်၊ ပဵၼ်ပုၼ်ႈၽွၼ်းၽြႃးၸဝ်ႈႁဝ်းဢၼ်တေလႆႈ ပႂ်ႉတူၺ်းထိုင်မၼ်းၸဝ်ႈ။ ၶႅၼ်းတေႃႈသူင်ႇၵူၼ်းမႃးလုမ်းလႃးမၼ်းၸဝ်ႈသေၵမ်း။ ၸဝ်ႈႁဝ်းၶဝ်ပဵၼ်မုၼိၶႃႈႁႃႉၼႆႉ။ ပဵၼ်သင်ၸဝ်ႈႁဝ်းၶဝ်ၶၢမ်ႇ ပႆလတ်းထိူၼ်ႇမႃးၽႅဝ်ဝၢၼ်ႈႁဝ်းၶႃႈလႃႇ။ ၸုမ်းႁဝ်းဢွၼ်ၵၼ်မႃးႁႃၵူၼ်းဢေႃႈၼႆႉ။ မၼ်းပဵၼ်မုၼိၸွင်ႇၸႂ်ႈၶႃႈ။ မၼ်းယိုင်ႈယႂ်ႇလိူဝ်သေႁဝ်းလၢႆပုၼ်ႈၼႃႇ။ မီးမုၼိၸဝ်ႈၼိုင်ႈ ၵျၢင်ႉၵမ်ယူႇၼႂ်းထမ်ႈ မႃးႁိုင်လၢႆပီယဝ်ႉၶႃႈ။ ဢသၢၵ်ႈမၼ်းမီးမွၵ်ႈ 30 ၼႆၶႃႈႁႃႉ။ ၸႂ်ႈဢေႃႈ။ မၼ်းၸဝ်ႈတူဝ်သုင် လႄႈ မၢၵ်ႇတႃၵႂၢင်ႈ ၽၢင်ႁၢင်ႈလဝ်း လႄႈ မီးဢူၽုင်း။ ၸိုဝ်ႈမၼ်းဝႃႈႁိုဝ်ၶႃႈ။ သိတ်ႉထတ်ႉထ။ မၼ်းပဵၼ်ၸဝ်ႈမုၼိသိတ်ႉထတ်ႉ ၵေႃႉဢၼ်ႁဝ်းတိုၵ်ႉၸွမ်းႁႃယူႇဢိူဝ်ႈၼႆႉ။ ဢေႃႈ ၶွပ်ႈၸႂ်ၼၢင်းၶဝ်တႄႉဢေႃႈၼႃႈ။ ၶႃႈၵူၺ်းဢေႃႈ တေလႆႈၶွပ်ႈၸႂ်ၸဝ်ႈႁဝ်း။ ၶႃႈသုတ်ႇမုၼ်းယွၼ်းသူးတီႈၽြႃးၸဝ်ႈ ႁႂ်ႈသူင်ႇၵူၼ်းမႃးၸွႆႈလုမ်းလႃးမၼ်း။ တူၺ်းၶႃႈလူး ၸဝ်ႈႁဝ်းၶဝ်ၵေႃႈမႃး။ မီးသဵၼ်ႈတၢင်းပႆ တီႈၽင်ႇၼမ်ႉၵႂႃႇၸူးထမ်ႈ။ မၼ်းၸဝ်ႈဢၢပ်ႇၼမ်ႉသေ ၵိၼ်ၼမ်ႉဢိတ်းၼိုင်ႈၵူၺ်း။ မၢင်ပွၵ်ႈၵေႃႈ ၵိၼ်မၢၵ်ႇမႆႉၽွင်ႈ။ မၼ်းၸဝ်ႈဢမ်ႇဢွၵ်ႇမႃး 3 ဝၼ်းယဝ်ႉ။ ၶႃႈမႆႈၸႂ်တႄႉဢေႃႈၼႆႉ။ မၼ်းၵျၢင်ႉၵမ်တုၵ်ႉၵရၸရိယႃႇ။ ၶႃႈထၢင်ႇတႄႉ မၼ်းၸဝ်ႈၸပ်းတၢင်းပဵၼ်ယဝ်ႉယူဝ်ႉ။ ၵူၺ်းၵႃႈဝႃႈ ၸဝ်ႈႁဝ်းၶဝ်မႃးထိုင်ယဝ်ႉ။ ၵမ်းၵွၼ်ႇလူး ၸဝ်ႈမုၼိ။ ၶႃႈယွၼ်းၽၢၵ်ႇမၢၵ်ႇမႆႉၼႆႉ တွၼ်ႈမၼ်းၸဝ်ႈဢိတ်းၼိုင်ႈၶႃႈ။ ဢေႃႈ လႆႈၽႅဝ်ဢိူဝ်ႈ။ ၸွင်ႇသူၸဝ်ႈတေလုမ်းလႃးမၼ်းၶႃႈႁိုဝ်။ ႁဝ်းမႃးတႃႇတေယွၼ်းပဵၼ်တပႄးမၼ်း၊ ႁဝ်းတေလုမ်းလႃးမၼ်းႁႂ်ႈတဵမ်ထူၼ်ႈ။ ဢေႃႈ။ ဢၼ်သူၸဝ်ႈယွၼ်းၶႃႈၼၼ်ႉ မၼ်းဢမ်ႇပဵၼ်လႆႈ။ ႁဵတ်းသင်လႃႇ သိတ်ႉထတ်ႉ။ ၶႃႈဝူၼ်ႉႁၼ်ထိုင်ဝႃႈ ဢမ်ႇပႆႇထုၵ်ႇလီႁပ်ႉၽႂ်ပဵၼ်တပႄး။ ၶၢဝ်းတၢင်းႁႃးထူပ်းၵၼ်ၼႆႉ ပဵၼ်ပွၵ်ႈၵမ်းသၢမ်ယဝ်ႉဢေႃႈ သိတ်ႉထတ်ႉ။ လုၵ်ႉတီႈတပႄး ယဵၼ်းပဵၼ်ပီႈၼွင်ႉ၊ လုၵ်ႉတီႈပီႈၼွင်ႉ မႃးပဵၼ်တပႄး။ ဝပ်ႉပ၊ ၽတ်ႉတိယ၊ မႁႃႇၼၢမ်ႇ လႄႈ ဢသၸိ ႁဝ်းမီးတၢင်းမုင်ႈမွင်းသေ မႃးႁႃၸဝ်ႈ။ ဝၢႆးသေၶႃႈၽိုၵ်းၵမ်မႃးတင်းႁိုင် ၶႃႈၵေႃႈၶဝ်ႈထိုင်ၸၢၼ်ႇသမႃႇထိ ၸၼ်ႉပႅတ်ႇၼၼ်ႉလႆႈ။ လႄႈ တေႃႈလဵဝ်ၼႆႉ ၶႃႈတေလႆႈသိုပ်ႇႁဵတ်းထႅင်ႈ။ ႁႅင်းၸႂ်ၶႃႈ ၸုင်ၸၼ်ႁႂ်ႈမႃးႁႃၸဝ်ႈထိုင်တီႈၼႆႈၵွၼ်ႇဢေႃႈ။ ၶႃႈလၢတ်ႈသြႃႇဢုတၵ မႁႃႇမုၼိဝႃႈ ၶႃႈၶႂ်ႈယွၼ်းမႃးႁဵတ်းတပႄးၸဝ်ႈႁဝ်း လႄႈ မၼ်းၸဝ်ႈၵေႃႈ ႁူမ်ၸူမ်းၸွမ်း။ ၼႂ်းၼႃႈၵၢၼ်ႁဝ်းၼႆႉ သမ်ႉဢမ်ႇသင်ၵေႃႈ ႁႂ်ႈလႆႈပဵၼ်တႆးၵေႃႉႁူမ်ႈပႆတၢင်းၸဝ်ႈ။ လႆႈဢေႃႈ။ ၵူၺ်းၵႃႈ ဢမ်ႇၸႂ်ႈတပႄး ပဵၼ်ၵေႃႉႁူမ်ႈပႆတၢင်း ၽဵင်ႇပဵင်းၵၼ်ၵူႈၵေႃႉ။ လွင်ႈတႄႉ ဢၼ်ဢမ်ႇထဵင်ၶိုၼ်းလႆႈ ၽၢႆႇလင်တူင်ႇဝူင်းသၢႆၸႂ်ၼႆႉ။ ၶႃႈလႆႈၵိုတ်းယိုတ်းလွင်ႈသွၵ်ႈႁႃမၼ်း ဝၢႆးသေလႆႈႁူႉယဝ်ႉ။ ၶႃႈယူဝ်ဝႃႈ မၼ်းတေၸွႆႈႁႂ်ႈႁဝ်း ဢွၵ်ႇပူၼ်ႉလွတ်ႈလႆႈ။ ၵူၺ်းၵႃႈ မၼ်းႁဵတ်းႁႂ်ႈၶႃႈပႆၽိတ်းတၢင်း တေႃႇၶႃႈပေႃးလႆႈထူပ်းမုၼိၸဝ်ႈၼိုင်ႈ။ မၼ်းလၢတ်ႈၼႄလွင်ႈဢၼ်လီယွင်ႈယေႃး လၢႆးၽိုၵ်းၵမ်ၸဝ်ႈမႁႃႇဝီႇရႃႉ ပၼ်ႁႂ်ႈႁဝ်းထွမ်ႇဢိူဝ်ႈ။ ၸဝ်ႈမႁႃႇဝီႇရႃႉၼႆႉ ႁုပ်ႈလႆႈလွင်ႈဢမ်ႇပဵၼ်ဢမ်ႇလူႉ ဝၢႆးသေမၼ်းၸုၼ်ႉလႆႈတူဝ်ၸႂ်။ ၵူၺ်းၵႃႈ ႁဝ်းဢမ်ႇပႆႇႁဵတ်းလႆႈမိူၼ်ၸဝ်ႈမႁႃႇဝီႇရႃႉ လႄႈ ၶႃႈယွမ်းၵၢၼ်ႉသုမ်းၼိူဝ်သဵၼ်ႈတၢင်းဢၼ်ၼႆႉ။ ႁဝ်းတေဢွၼ်ၵၼ်ၽိုၵ်းၵမ်ၵႂႃႇၸွမ်းၸဝ်ႈ။ ၸႂ်ႈဢိူဝ်ႈ၊ ႁဝ်းမႃးပၼ်ၵႂၢမ်းမၼ်ႈၵၼ်၊ ႁဝ်းတေၸွႆႈထႅမ်ၵၼ် ၼႂ်းၵၢၼ်လူင်ပွၵ်ႈၼႆႉ။ သင်ၸိူဝ်ႉဝႃႈ မီးၽႂ်ႁူႉႁၼ်ၼိၵ်ႈပၢၼ်ႇဢွၼ်တၢင်း တေလႆႈဢွၼ်ႁူဝ်မုၵ်ႉၸုမ်း ပႆၼိူဝ်သဵၼ်ႈတၢင်းဢၼ်မၼ်းႁူႉႁၼ်ၼၼ်ႉ။ လႆႈၽႅဝ်ဢိူဝ်ႈ သီႇထၢတ်ႈ၊ လႆႈၽႅဝ်ဢိူဝ်ႈ။ ဢေႃႈ ၶႃႈၶုၵ်းၸႂ်လႆႈယဝ်ႉ။ မီးၼၢင်းယိင်းၵေႃႉၼိုင်ႈ မၼ်းမႆႈၸႂ်တႃႇၸဝ်ႈတႄႉတႄႉ။ မၼ်းလူႇမၢၵ်ႇမႆႉမႃးပၼ်ၸဝ်ႈဝႃႈ။ ၼၼ်ႉပဵၼ်ယွၼ်ႉပိူဝ်ႈဝႃႈ မၼ်းၼၢင်းယၢမ်ႈႁပ်ႉၸႂ်ႉၶႃႈမႃးလၢႆၸၢတ်ႈလၢႆပၢၼ်ယဝ်ႉ။ မၼ်းၼၢင်းမႆႈၸႂ်တႃႇပၢႆးယူႇလီၸဝ်ႈတႄႉဢိူဝ်ႈ။ မၼ်းၼၢင်းပဵၼ်ၵူၼ်းမီးၼမ်ႉၸႂ်လီ။ မၢၵ်ႇမႆႉဢၼ်ၼႆႉ သူၸဝ်ႈၵိၼ်သေလႃႈ၊ ၵွပ်ႈပိူဝ်ႈၵဝ်ၶႃႈတိုတ်းမၼ်းမႃးႁိုင်ယဝ်ႉ။ ၸဝ်ႈသီႇထၢတ်ႈ။ တေႃႈလဵဝ်ၼႆႉ ၶႃႈၵိၼ်ၼမ်ႉလၢႆလၢႆၵူၺ်းယဝ်ႉ။